တွၼ်ႈထီႉ 4 ၶႃႈ။ ၸဝ်ႈလႆႈၽၢတ်ႇယၢၼ်ဢွၵ်ႇတီႈထမ်ႈသုဝုၼ်ႇၼ ထမ်ႈၶမ်းယတၼႃႇလူင်ယဝ်ႉ။ ၼႂ်းတွၼ်ႈထီႉ 4 ၵႃႇမၼိယႃႇမတြႃး ၵႃႇမၼိယႃႇမတြႃးၸမ်ႉ ပဵၼ်ၼိယႃႇမတြႃး တီႈဢၼ်သတ်ႉတဝႃႇတင်းလၢႆ ဢမ်ႇပူၼ်ႉလႆႈ လႆႈတုင်းဢဝ် ၵႃႈမၼ်းၽၢၼ်ႇပၼ်ပဵၼ် ၸွမ်းၼင်ႇၵၢမ်ႇပၼ်မႃးၼၼ်ႉယဝ်ႉ။ ၵၢမ်ႇဢၵျွင်းဝၼ်းလင် မိူၼ်ၼင်ႇၼႆတီႈၶႃႈ။ ၼိယႃႇမတြႃး ၸုင်ၸၼ်ပၼ် ၽၢၼ်ႇပဵၼ်မႃး တႆးၶိူဝ်းသိူဝ် သိူဝ်လႄႈႁဝ်း ၶႂၢၵ်ႈၸႄႈတႄႇမိူင်း တင်ႈဝၢၼ်ႈတင်ႈမိူင်း ဢုပ်ႉဝၢၼ်ႈဢုပ်ႉမိူင်း ထိင်းဝၢၼ်ႈထိင်းမိူင်း ၼမ်ႉလိၼ်ႁိၼ်ၽႃတႆးႁဝ်း ၸဝ်ႈၸၢႆးၼရပၵ်ႉၶၵေႃႈ တႃႇတေပွၵ်ႈဝၢႆႇ မိူဝ်းၶိုၼ်းမိူင်းပႃႇရႃႇၼသီႇ တီႈမိူင်းပူႇမိူင်းၼၢႆး မိူင်းပေႃႈမိူင်းမႄႈ မိူင်းၶုၼ်ႁေႃၶမ်းတႆးႁဝ်း ဢုပ်ႉပိူင်ႇမိူင်းပႃႇရႃႇၼသီႇၼၼ်ႉ ၸဝ်ႈႁဝ်း ၸွမ်းတူၼ်ႈလွႆ ၸဝ်ႈႁဝ်းလႆႈပႆၶၢမ်ႈတူၼ်ႈလွႆႁေႇမဝုၼ်ႇတႃႇ ပႆလူင်းၵႂႃႇဢွၵ်ႇၶၢဝ်းတၢင်း ၸွမ်းသဵၼ်ႈတႃႈသၢႆတၢင်း ၸဝ်ႈသိူဝ်ၽိူၵ်ႇ မီးတပႄးသိူဝ်လၢႆးၵၢႆႇၵွၼ်ႇ 500 ၵွၼ်ႇ ၸွမ်းလူလွမ်ပႂ်ႉပႃး ႁဵတ်းၵေႃႉၸဝ်ႈႁဝ်းၵႂႃႇသုတ်းသဵၼ်ႈသၢႆတၢင်း။ မိူဝ်ႈၽွင်းၸဝ်ႈၼရပၵ်ႉၶ ဢွၵ်ႇၶၢဝ်းတၢင်းယူႇၼၼ်ႉ ဢၼ်ပဵၼ်ၸဝ်ႈပူႇ တႃႇပသၸေႃႇၵီႇ ၸဝ်ႈယသေႉလူင် ဢၼ်ပဵၼ်ပေႃႈထဝ်ႈၸဝ်ႈ ပူႇၸဝ်ႈ မိူဝ်ႈၸဝ်ႈၸၢႆးၼရပၵ်ႉၶ ၸပ်းပတိသၼ်ႇထေႇ ၵေႃႈလႆႈယူႇၸွမ်းၸဝ်ႈပူႇလူင် တႃႇပသၸေႃႇၵီႇလူင်ၼႆႉလႄႈ ၵွပ်ႈပိူဝ်ႈၸိူင်ႉၼၼ် ၸဝ်ႈပူႇလူင် တႃႇပသၸေႃႇၵီႇၼႆႉ မီးလုၵ်ႈယိင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၼၢင်းပပဝတီႇၼၼ်ႉလႄႈ ႁၵ်ႉလုၵ်ႈၼိုင်ႈၶၼ် ႁၵ်ႉလၢၼ်ၼိုင်ႈၸွႆႉ။ ၵွပ်ႈပိူဝ်ႈၸႂ်တိတ်းၸႂ်ၸပ်းလၢၼ်ၸၢႆးၵေႃႉၼႆႉလႄႈ ၸင်ႇၼင်ႈသမႃႇထိ ၼင်ႈတြႃး ၸွမ်းတူၺ်းယူႇတႃႇသေႇ။ ၸဝ်ႈပူႇတႃႇပသၸေႃႇၵီႇ လႆႈသုၺၢၼ်ႇၼင်ႈတြႃးႁၼ်ဝႃႈ ၸဝ်ႈၸၢႆးၼရပၵ်ႉၶ ဢွၵ်ႇထမ်ႈသုဝုၼ်ႇၼယတၼႃႇၵူႇ လွႆႁေႇမဝုၼ်ႇတႃႇ မႃးထိုင်ၼႂ်းၵုၼ်ၵၢင်ၼမ်ႉၶူင်း မႃးထိုင်ၼႂ်းၵုၼ်ၵၢင်မႄႈၼမ်ႉၶူင်း သိုဝ်ႈၼၼ်ႉ ၼမ်ႉတိင်ၼမ်ႉၶူင်းလူင်းမႃးပွင်ႇၵၼ်လႄႈ ပဵၼ်ၵုၼ်လူင်ၵၢင်မိူင်း။ ယၢမ်းလဵဝ် ၸဝ်ႈၸၢႆးၼရပၵ်ႉၶၵေႃႈ ၶၢဝ်းတူၵ်းၶၢဝ်းတႅၼ်း ၵႂႃႇၵႆပႆယၢဝ်း ႁဵတ်းၼႆ ၶၢမ်ႈတူၼ်ႈလွႆႁေႇမဝုၼ်ႇတႃႇ ဢၼ်လုၵ်ႉတၢင်းၸၢၼ်း ပႆၶိုၼ်ႈမိူဝ်းၸွမ်းၶႅပ်ႇမိူင်းဢိၼ်းတီးယႃး ၶၢမ်ႈၼမ်ႉတႃႈလူင် ၼမ်ႉလူင်ၶိၼ်းတုၼ်း ဢၼ်ဝႃႈၼမ်ႉၵဵဝ် ၼမ်ႉဢေႇရႃႇဝတီႇ ၸင်ႇလတ်းၶိုၼ်ႈသၼ်လွႆ ၽႅဝ်မႃးလွႆမိူင်းတႆး ၶိုၼ်ႈၸွမ်းၽင်ႇၼမ်ႉၶူင်း ၵႃႈတီႈသိုဝ်ႈၵုၼ်လူင်ၼမ်ႉၶူင်းၼၼ်ႉ မီးၸဝ်ႈပူႇယသေႉလူင် ၸဝ်ႈတႃႇပသၸေႃႇၵီႇ ယူႇဝႆႉၼၼ်ႉယဝ်ႉ။ သၢႆတၢင်းဢၼ်ၸဝ်ႈၸၢႆးၼရပၵ်ႉၶ ၽၢၼ်ႇမႃးၸိူဝ်းၼၼ်ႉ မိူဝ်ႈၵွၼ်ႇယၢမ်းၼၼ်ႉ တိုၵ်ႉပဵၼ်ထိူၼ်ႇပဵၼ်ပႃႇ ပႃႇမီပႃႇသိူဝ် ထိူၼ်ႇၽႃႉသၢမ်ႁဵင် ၸင်ႇၼၼ် ၸဝ်ႈယသေႉ ၼင်ႈတြႃးယူႇၼႂ်းထိူၼ်ႇ လႆႈသုၺၢၼ်ႇႁၼ်လႄႈ ပႂ်ႉႁပ်ႉတွၼ်ႈလၢၼ်ၸၢႆးဢၼ်မႃးၼၼ်ႉယူႇ။ မိူဝ်ႈၸဝ်ႈၸၢႆးလႆႈမုင်ႈႁၼ် ၵေႃႈၸင်ႇႁွင်ႉဝႃႈ ၸဝ်ႈလုင်း ၸဝ်ႈလုင်း ၸဝ်ႈလုင်းဢိူၺ်း ၸဝ်ႈလုင်းႁဝ်း မီးႁိူဝ်းႁႃႉ ယူႇၽၢႆႇပုၼ်ႉၼမ်ႉၶူင်း ၶၢမ်ႈမႃးတၢင်းၼႆႉ ၸွင်ႇလႆႈ ပေႃးမီးႁိူဝ်း ဢဝ်ႁိူဝ်းမႃးႁပ်ႉၶႃႈၽွင်ႈလႄႈ။ မိူဝ်ႈၼၼ်ႉ ၸဝ်ႈယသေႉ တပသၸေႃႇၵီႇလူင်ၵေႃႈ သၢၼ်ႇမိၼ်မႃး ထိုင်ႁွတ်ႈၽၢႆႇၼႂ်းၶူင်းသေ လၢတ်ႈဝႃႈ ဢုပ်ႇၵၼ် တၵ်းလီတၵ်းၸႃႉ တင်းပူႇတင်းလၢၼ် လႆႈၺႃးၵၼ်သေ တၵ်းလီတၵ်းၸႃႉယဝ်ႉ လၢတ်ႈဝႃႈ လၢၼ်တေၶၢမ်ႈၶူင်း ၶႂ်ႈၶီႇႁိူဝ်းၵေႃႈလႆႈ မီးလၢႆလွင်ႈလၢႆတၢင်း ၶၢမ်ႈလႆႈယူႇ။ မဵဝ်းထီႉၼိုင်ႈ ၸဝ်ႈပူႇ မီးငိူၵ်ႈလူင်တူဝ်ၼိုင်ႈ ပေႃးႁွင်ႉၵေႃႈ မႃးၵမ်းလဵဝ်ယဝ်ႉ ၼႆလႄႈ ၸဝ်ႈပူႇယသေႉ ပဝ်ႇၵႃႇထႃႇ ၸီႉၵႂႃႇလႄႈ မီးငိူၵ်ႈလူင်တူဝ်ၼိုင်ႈမႃး လႆႈၸုၵ်းၵႂႃႇၼိူဝ်ၵွင်းလင်ငိူၵ်ႈသေ ပူၼ်ႉၵႂႃႇၶၢမ်ႈၶူင်းၵႂႃႇယဝ်ႉ။ ၵမ်းၼၼ်ႉ သမ်ႉၶိုၼ်းဝႃႈ ၼႄႈၼႄႈ ၸဝ်ႈပူႇတေလၢတ်ႈၼႄ လၢၼ်ၸၢႆး ႁႂ်ႈလႆႈႁူႉလႆႈႁၼ်ထႅင်ႈ ၶိုၼ်းမႃးၸွမ်း။ ၸဝ်ႈပူႇသမ်ႉၶိုၼ်းၶီႇၼိူဝ်လင်ငိူၵ်ႈလႄႈတင်းလၢၼ်ၸၢႆး ၶီႇၶိုၼ်းၶၢမ်ႈပွၵ်ႈမႃးယဝ်ႉ ၸဝ်ႈယသေႉၶိုၼ်းသၢၼ်ႇ ဝိၼ်ၵႂႃႇၽင်ႇပုၼ်ႉ ၵႂႃႇပဝ်ႇၵႃႇထႃႇ ၸီႉသႂ်ႇမိုဝ်း ဢဝ်ငွၵ်းသွၵ်ႇၸဝ်ႈယသေႉ ယၢဝ်းယိုတ်ႈ ပဵၼ်ၶူဝ်လူင်းမႃး မႃးထိုင်ၽင်ႇၼႆႉ။ ႁိူဝ်ႉ လၢၼ်ၸၢႆး ၶိုၼ်ႈမႃးၼႂ်းဢူင်မိုဝ်း လႄႈၵေႃႈ တႆႇမႃးၼိူဝ်ၶႅၼ်ပူႇၼႆႉလႄႈ ၼႆလႄႈ ၸၢႆးၼရပၵ်ႉၶ လႆႈႁၼ်ၵေႃႈ ၶိုၼ်ႈၶဝ်ႈၵႂႃႇၼႂ်းဢူင်မိုဝ်း ပႆၵႂႃႇၼိူဝ်ၶႅၼ် ၶႅၼ်ၸဝ်ႈယသေႉၼၼ်ႉ မိူၼ်ၶူဝ်လူင် ၵႂၢင်ႈလီသၢင်းလၢင်း ပႆလူင်းၵႂႃႇမိူၼ်သဵၼ်ႈတၢင်းၼၼ်ႉ ႁွတ်ႈၵႂႃႇၽင်ႇပုၼ်ႉ ႁဵတ်းၼႆ။ ၶဝ်လၢၼ်လႄႈပူႇ ႁူပ်ႉၺႃးၵၼ်တီႈၽင်ႇၼမ်ႉၶူင်း ႁဵတ်းၸိူင်ႉၼႆၸူးၵၼ်ယူႇယဝ်ႉ။ ၸဝ်ႈၸၢႆးၵေႃႈ ပေႃးလႆႈႁၼ်ယဝ်ႉၵေႃႈ ၼႅတ်ႈသၢၵ်ႈ ႁူမ်ၸူမ်း ၸဝ်ႈပူႇတႄႉတႄႉ ဢုပ်ႇၵၼ်။ ၸဝ်ႈပူႇၵေႃႈ ၸူဝ်းဢဝ်လၢၼ်ၸၢႆးမိူဝ်းၸွမ်းဝႃႈ မႃး မိူဝ်းတီႈပူႇယူႇသဝ်းဝႆႉ။ မိူဝ်ႈၼၼ်ႉ ၸဝ်ႈၸၢႆးၵေႃႈ ၸွမ်းၸဝ်ႈပူႇယသေႉမိူဝ်းၵႂႃႇ။ ၸဝ်ႈပူႇယသေႉ တပသၸေႃႇၵီႇ ၸင်ႇၸၢမ်းတူၺ်းပိင်ႇၺႃႇ သတိပိင်ႇၺႃႇ တၢင်းၵတ်ႉတၢင်းၶႅၼ်ႇ ၼမ်ႉၵတ်ႉပိင်ႇၺႃႇ တွင်ႈထၢမ်ၵူႈသမ်ႇသႅၼ်းပိူင် ထၢမ်ၸဵမ်ဝႃႈ လုၵ်ႈလၢၼ်ၸိုဝ်ႈ လၢၼ်ၵဝ်ၸိုဝ်ႈသင် တေၵႂႃႇတၢင်းလႂ် မီးတၢင်းလူဝ်ႇသင် ၸႃႉၵႃႇၸိူဝ်းၼႆႉ။ တီႈတႄႉမၼ်း ၸဝ်ႈယသေႉ တပသၸေႃႇၵီႇ ႁူႉလီ ၸႅင်ႈလႅင်းယဝ်ႉ ၶႂ်ႈၸၢမ်းၺၢၼ်ႇၵူၺ်း။ ႁဵတ်းၼၼ် ၸဝ်ႈၸၢႆးဢွၼ်ႇၵေႃႈ လၢတ်ႈသိုဝ်ႈဝႃႈ ၶႃႈၸိုဝ်ႈၼရပၵ်ႉၶ ၸိုဝ်ႈပေႃႈၶႃႈ ၸိုဝ်ႈမႄႈၶႃႈ ဢမ်ႇလႆႈႁူႉ။ ပေႃႈၶႃႈၵေႃႈပဵၼ်ၵူၼ်း မႄႈၶႃႈၵေႃႈပဵၼ်ၵူၼ်း ၵူၺ်းၵႃႈ ပေႃႈၶႃႈတၢႆ မႄႈၶႃႈတၢႆသေ သိူဝ်ၽိူၵ်ႇ လဵင်ႉလူလုမ်းလႃးၵဝ်ၶႃႈယႂ်ႇမႃး ၵွပ်ႈပိူဝ်ႈဝႃႈ ၶႃႈလႆႈၵိၼ်ၼမ်ႉၼူမ်းသိူဝ်ၽိူၵ်ႇလႄႈ ၶႃႈဢွၵ်ႇၶူၼ်ၶၢဝ်ၽိူၵ်ႇတဵမ်တူဝ် မိူၼ်သိူဝ်ၽိူၵ်ႇၸိူင်ႉၼႆၶႃႈ။ ၶႃႈလႆႈယႂ်ႇၸွမ်းသိူဝ် တေႃႇပေႃးယႂ်ႇမႃးၼႆႉၶႃႈ။ သိုပ်ႇၶႆႈၼႄၵူႈလွင်ႈၵူႈတၢင်း ႁႂ်ႈၸဝ်ႈယသေႉ တပသၸေႃႇၵီႇယသေႉ ႁူႉသေယဝ်ႉ။ ၸိူင်ႉၼၼ် ပေႃးလႆႈႁူႉငဝ်ႈတေႃႇပၢႆယဝ်ႉ လွင်ႈပိူင်ပဵၼ်မႃး ၸဝ်ႈယသေႉၼၼ်ႉ ႁူႉယူႇၸႅင်ႈလႅင်းယဝ်ႉ။ ယဝ်ႉၵေႃႈ တွၵ်ႇႁူႉႁၼ်ဝႃႈ လၢၼ်ၸၢႆးၵေႃႉၼႆႉ မိူဝ်းၼႃႈမႃး တၵ်းလႆႈပဵၼ် ၸဝ်ႈယႂ်ႇၶုၼ်လူင် သြႃႇလူင် တပသၸေႃႇၵီႇ ၼပ်ႉသွၼ်ႇတူၺ်းၵႃႇလ လႆႈႁူပ်ႉႁၼ်ဝႃႈ ဢၽိၺၢၼ်ႇ ဝၼ်းမိူဝ်းၼႃႈ လီလႄႈ ႁၼ်ပႃးတင်းၼွင်ႈတင်းလင် ၵူႈလွင်ႈၵူႈမဵဝ်းသေ ၸင်ႇလၢတ်ႈၼႄဝႃႈ ၸၢႆးဢွၼ်ႇဢိူၺ်း မႂ်းၼႆႉ ဢမ်ႇၸႂ်ႈပိူၼ်ႈ ဢမ်ႇၸႂ်ႈၽႂ် မႂ်းပဵၼ်လၢၼ်ၵဝ် ၵမ်းလဵဝ်ယဝ်ႉ။ မႂ်းလၵ်ႉၶဝ်ႈပဵၼ်လၢၼ်ၵဝ် လၢၼ်ဢွၵ်ႇလၢၼ်ၸႂ်ၵဝ်တႄႉတႄႉဢေႃႈ ဝႃႈၼင်ႇၼႆယဝ်ႉ။ ၵဝ်ၼႆႉပဵၼ်ပူႇမႂ်းဢေႃႈ။ သိုပ်ႇၶႆႈၼႄသိုပ်ႇပိုၼ်း ၵေႃႉပဵၼ်ပေႃႈပဵၼ်မႄႈ မႄႈသူၼႆႉ လႆႈဢဝ်မႃးတီႈ ၼူၵ်ႉၸၢင်ႉ ႁတ်ႉထိလ ႁတ်ႉထိလင်ႇၵႃႇ လႆႈဢဝ်မႃးသေ မႃးလဵင်ႉလူလုမ်းလႃး တၢင်ႇပၼ်ၸိုဝ်ႈဝႃႈ ၼၢင်းပပဝတီႇ ၼႆဢေႃႈ။ ပဵၼ်လုၵ်ႈယိင်းၵဝ်ဢေႃႈ မႄႈသူၼႆႉ။ ၵေႃႉပဵၼ်ပေႃႈသူၼႆႉ ၸိုဝ်ႈဝႃႈ ၸဝ်ႈၸၼ်ႇတၵုမႃႇရ ပဵၼ်ၸဝ်ႈၵႅမ်မိူင်း မိူင်းပႃႇရႃႇၼသီႇ ပဵၼ်လုၵ်ႈၸၢႆးလူင် ၸဝ်ႈၶုၼ်ႁေႃၶမ်းလူင် ၸၼ်ႇတု မိူင်းပႃႇရႃႇၼသီႇ။ လွင်ႈၸိူဝ်းၼႆႉ ၶႆႈၼႄငဝ်ႈတေႃႇပၢႆ ပေႃးလႆႈႁူႉယိၼ်းၸႅင်ႈလႅင်းယဝ်ႉ ၸဝ်ႈၸၢႆးၵေႃႈ ယိၼ်းႁူမ်ယိၼ်းၸူမ်းၼႃႇ ႁွမ်မိုဝ်းယုၵ်ႉဝႆႈ ၵၼ်ႇတေႃး ၶုပ်ႉၶဝ်ႇဝႆႈ ၸဝ်ႈပူႇယသေႉ တပသၸေႃႇၵီႇယူႇယဝ်ႉ။ ၸဝ်ႈလၢၼ်ဢိူၺ်း ၵမ်းၼႆႉ တင်ႈတႄႇၼႆႉၵႂႃႇၼႆႉ ႁႂ်ႈႁွမ်ၸႂ်ႁွမ်ၶေႃးယူႇတီႈၼႆႈ ႁဵၼ်းဢဝ်ပိင်ႇၺႃႇ ၶိူင်ႈၸၢင်ႈတၢင်းမေႃ လွင်ႈၵူၼ်း လၢႆးႁဵတ်းလၢႆးသၢင်ႈ ၵူႈသမ်ႇသႅၼ်းပိူင် ၵူႈပိူင်ပိူင် ၵူႈပၢႆးပၢႆး ၵူႈသႅၼ်းပၢႆး ပိင်ႇၺႃႇ ၵႃႇထႃႇ တဵၼ်းဢၢင်းၼပ်ႉတွၵ်ႇ ပေႇတၢင်ႇ လွင်ႈယိုဝ်းၵၢင်ႇယိုဝ်းၵူင် လွင်ႈပုင်ႈႁွၵ်ႇပုင်ႈလႅဝ်း လွင်ႈလၢႆးၵျွၵ်ႉလၢႆးဝႅၼ် လွင်ႈၸႂ်ႉၵႃႇထႃႇ ၵတ်ႉၶႅၼ်ႇသႅၼ်းပိူင် လွင်ႈႁႃယႃထိူၼ်ႇယႃၶိူဝ်း ဢမ်ႇႁူႉဢမ်ႇမေႃ ယႃႇပေႁႂ်ႈလႆႈမီး ႁႂ်ႈလႆႈႁူႉတဵမ်ထူၼ်ႈ ႁႂ်ႈလႆႈမေႃတဵမ်ထူၼ်ႈ။ တႃႇဝၼ်းမိူဝ်းၼႃႈ ၸဝ်ႈတေလႆႈၶႂၢၵ်ႈၽႄၸိူဝ်ႉၽႄၶိူဝ်း ၶႂၢၵ်ႈဝၢၼ်ႈၶႂၢၵ်ႈမိူင်း ၸဝ်ႈတေလႆႈပဵၼ်ၶုၼ် ဝၼ်းမိူဝ်းၼႃႈ တႃႇဢုပ်ႉပိူင်ႇၽွင်းငမ်းဝၢၼ်ႈမိူင်း ၵူႈပိူင်ပိူင် ႁႂ်ႈၸဝ်ႈလႆႈႁဵၼ်းႁူႉဢဝ်တဵမ်ထူၼ်ႈ ယဝ်ႉၸင်ႇၵွႆႈသိုပ်ႇၶၢဝ်းတၢင်းထႅင်ႈတႃႉ ဝႃႈၼႆယဝ်ႉ။ သုတ်းတွၼ်ႈထီႉသီႇၶႃႈ ပေႃႈမႄႈပီႈၼွင်ႉၶဝ်ၶႃႈ။ ၶွပ်ႈၸႂ်ၵူႈၵေႃႉၵူႈၵူၼ်းၶႃႈ ယိၼ်းၸူမ်းၶႃႈ တီႈထွမ်ႇၸွမ်း လႄႈၵေႃႈ တေလႆႈသိုပ်ႇတွၼ်ႈထီႉႁႃႈၵႂႃႇတၢင်းၼႃႈၶႃႈ။ ပႂ်ႉႁူမ်ၸူမ်း ပႂ်ႉထွမ်ႇၸွမ်းၵၼ်ၶႃႈ ပေႃႈမႄႈပီႈၼွင်ႉႁဝ်းၶဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။